မႃးၸူးၽြႃးပဵၼ်ၸဝ်ႈ။ ၸဝ်ႈၵေႃးတမၼႆႉဝႃႈၼႃႇ ၼႆႉ ၶိင်းၼႆႉတႄႉ ယိူင်ႈဝူဝ်းယိူင်ႈၵႂၢႆးႁႂ်ႈၵျၢင်ႉၶႃႈ၊ မၼ်းဝႃႈမၼ်းမျၢတ်ႈဝႃႈ ၸွင်ႇၸႂ်ႈၶႃႈ။ ၶႃႈတႄႉ ၶႃႈယိူင်ႈမၢႆၵျၢင်ႉ ၼႆလူး။ ၵႆႉလႆႈ ၵႆႉၵုမ်ႇၵူၼ်းၼႆႉ တင်းသႂ်ႇပႃးႁၢင်ႈႁေဝႃႈၼႃႇ၊ ႁဵတ်းပုင်ႇသႂ်ႇ မိူၼ်ၸိူင်ႉမႃ ၶႃႈတႄႉ ၶႃႈၵျၢင်ႉမႃ ၼေႃႈ။ ၶႃႈ ႁႃးသွင်ၵေႃႉၼႆႉ ၽႂ်မျၢတ်ႈ ၵေႃႈထၢမ်ၼႃႇ။ ယႃႇမႃးထၢမ်ဝႃႈ ၽြႃးၸဝ်ႈၵေႃႈ ဢမ်ႇၶႂ်ႈလၢတ်ႈဝႃႈ၊ ဢမ်ႇၶႂ်ႈလၢတ်ႈၼႆတႄႉၵေႃႈ ပေႃးၸဝ်ႈႁဝ်းဢမ်ႇတႅပ်းတတ်းပၼ်ၼႃႇ ႁႃးၼႆႉထဵင်ၵၼ်တီႈ ၽႂ်မျၢတ်ႈၽႂ်ၵေႃႈ ဢမ်ႇႁူႉဝႃႈၼႃႇ။ ၸဝ်ႈလၢတ်ႈဢိတ်းၼႃႇ ပဵၼ်ႁိုဝ်ၵေႃႈ တႅပ်းတတ်းပၼ်ႁႃးလႃႈ ႁဵတ်းၼႆၼၼ်ႉၼႃႇၼႃႇ။ ဢၼ်ၵူၼ်း ဢၼ်ၵျၢင်ႉဝူဝ်းၵႂၢႆးၵေႃႈ ဢၼ်ၼႆႉမၼ်းယိူင်ႈမိူၼ်ၸိူင်ႉမႃႁႂ်ႈၵျၢင်ႉ မၼ်းဝႃႈမၼ်းမျၢတ်ႈဝႃႈ မျၢတ်ႈဝႃႈၸဝ်ႈ။ ဢၼ်ၼႆႉမၼ်းယိူင်ႈဝူဝ်းၵႂၢႆးႁႂ်ႈၵျၢင်ႉ မၼ်းၼႆႉ မၼ်းဝႃႈမၼ်းမျၢတ်ႈဝႃႈ ၸွင်ႇမျၢတ်ႈၼႆႉ ဢၼ်ၵျၢင်ႉမႃၵေႃႈ ၵဝ်ၼႆႉမႃးမိူဝ်ႈၼႆႉၵေႃႈ ႁဵတ်းၸိူင်ႉၼႆၼႃႇ။ ၽြႃးၸဝ်ႈၵေႃႈ ဢမ်ႇၶႂ်ႈလၢတ်ႈၼႆ ႁႂ်ႈမႃးထၢမ်တီႈ ပေႃးၼႆၵေႃႈ တေလၢတ်ႈ လၢတ်ႈၶႃႈလႃႈၼႆဝႃႈၼႃႇ။ ၵူၼ်းၼႆႉ ပေႃးၵျၢင်ႉၸိူင်ႉမႃၵေႃႈ ပေႃးတၢႆၸၢတ်ႈၼႆႉ မႃးပဵၼ်မႃၵူၺ်းဝႃႈ။